မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၼႆၶႃႈဢေႃႈ။ တွၼ်ႈထီႉၼိုင်ႈၼႆႉၶႃႈ တၢင်းၾၢႆႇၶႅမ်ႇပူဝ်းတီးယႃး လႆႈသူင်ႇၽိုၼ်လိၵ်ႈ ပိူဝ်ႈတႃႇဢုပ်ႇဢူဝ်းလွင်ႈၵိုတ်းတိုၵ်း မႃးထိုင်ၾၢႆႇထႆးယဝ်ႉၼႆၶႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ မေႃယႃထုပ်ႉတွႆႇၵူၼ်းပဵၼ်ၼႆၶႃႈၼေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ၸိူင်ႉႁိုဝ် ဢၼ်ဝႃႈၼႆႉ ႁဝ်းၶႃႈမႃးႁပ်ႉထွမ်ႇၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၾၢႆႇၶႅမ်ႇပူဝ်းတီးယႃး သူင်ႇလိၵ်ႈမႃးၼႆၶႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 12 ပီ 2025 ၶၢဝ်းယၢမ်းၵၢင်ၶမ်ႈ 6 မူင်းပၢႆ 35 မိၼိတ်ႉၼၼ်ႉ တၢင်းၾၢႆႇတပ်ႉသိုၵ်းထႆးၵေႃႈ လႆႈမႃးပိုၼ်ၽႄႈၽိုၼ်လိၵ်ႈၽိုၼ်လၢႆး ဢၼ်လုၵ်ႉမႃးတီႈႁွင်ႈၵၢၼ်လူင်ၾၢႆႇၵႅတ်ႇၶႄ ၶႅမ်ႇပူဝ်းတီးယႃးၶႃႈၼေႃႈ။ တႅမ်ႈတၢင်ႇဝႃႈ ၶႅမ်ႇပူဝ်းတီးယႃးၶဝ်ၼၼ်ႉၼႆ သူင်ႇၽိုၼ်လိၵ်ႈ ပဵၼ်တၢင်းၵၢၼ်ၶႃႈၼေႃႈ မႃးပိူဝ်ႈတႃႇယွၼ်းဢုပ်ႇဢူဝ်း လွင်ႈၵိုတ်းတိုၵ်း ႁဵတ်းၸိူင်ႉၼႆၶႃႈ။ ၾၢႆႇထႆးတႄႉၵေႃႈ ၸိူင်ႉၼင်ႇယၢမ်ႈပိုၼ်ၽႄႈၵႂႃႇ မိူဝ်ႈဢွၼ်ၼႃႈတီႈပူၼ်ႉမႃးၼၼ်ႉၼႆၶႃႈၼေႃႈ ပိူဝ်ႈတႃႇတေပဵၼ်မႃးပၢင်ၵိုတ်းတိုၵ်းလႆႈၼၼ်ႉတႄႉၵေႃႈ ယွၼ်းသၢမ်ၶေႃႈ မီးလွၵ်းၸုၵ်းယူႇသၢမ်ၶေႃႈ ႁဵတ်းၸိူင်ႉၼႆၶႃႈၼႃႇ။ ၼႂ်းသၢမ်ၶေႃႈၼၼ်ႉၶႃႈ ၼိုင်ႈၼႆႉၵေႃႈ ၶႅမ်ႇပူဝ်းတီးယႃး တေလႆႈပိုၼ်ၽၢဝ်ႇၵိုတ်းတိုၵ်းဢွၼ်တၢင်း။ ထီႉသွင်ၼႆႉၵေႃႈ ၶေႃႈပိုၼ်ၽၢဝ်ႇ ၵူႈသမ်ႇသႅၼ်းပိူင်ၼႆႉ တေလႆႈၼႄၼမ်ႉၼႄတူဝ်မၼ်းလႆႈၼႆၼေႃႈ။ ထီႉသၢမ်ၼႆႉၵေႃႈ ႁႂ်ႈလႆႈမီးလွင်ႈႁူမ်ႈမိုဝ်းၵၼ် ၵဵပ်းၵူႈၶိုၼ်းမၢၵ်ႇ ဝႃႈၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉၶႃႈၼေႃႈ တၢင်းၾၢႆႇထႆးလႄႈ တၢင်းၶႅမ်ႇပူဝ်းတီးယႃးၶႃႈၼေႃႈ ပိူၼ်ႈၼႆႉၵေႃႈ လႆႈၸတ်းႁဵတ်းပၢင်ဢုပ်ႇဢူဝ်းၵၼ်ၼႆၶႃႈၼႃႇ ဢၼ်ပိူၼ်ႈႁွင်ႉဝႃႈ ပၢင်ၵုမ် GBC ၼႆၶႃႈဢေႃႈ။ ပၢင်ၵုမ်ၼႆႉတႄႉၵေႃႈ ၸတ်းႁဵတ်းတႄႇဝၼ်းထီႉ 24 တေႃႇထိုင်ဝၼ်းထီႉ 27 လိူၼ်ထူၼ်ႈ 12 ပီ 2025 ၼႆႉ တီႈၸႄႈတွၼ်ႈၸၼ်ထပူႇရီႇၼႆၶႃႈ။ ဝၢႆးလင်သေ ပၢင်ၵုမ်ဢၼ်ၼႆႉ ယဝ်ႉတူဝ်ႈၵႂႃႇယဝ်ႉၼၼ်ႉၼႆ တေမီးၶေႃႈပိုၼ်ၽၢဝ်ႇ ယဝ်ႉၵေႃႈ ၶေႃႈဢုပ်ႇဢူဝ်း ၶေႃႈတူၵ်းလူင်းၵၼ် ၸိူင်ႉႁိုဝ်မႃးထႅင်ႈၼႆၼၼ်ႉၵေႃႈ ႁဝ်းၶႃႈသိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုၼ်မႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ၼႆႉၵေႃႈ မေႃယႃထုပ်ႉတွႆႇၵူၼ်းပဵၼ်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 12 ပီ 2025 ၼႆႉ မီးမေႃယႃၵေႃႉၼိုင်ႈၼေႃႈ တီႈႁူင်းယႃ IGMC တီႈၼႂ်းမိူင်းသိမ်းလႃး တၢင်းပွတ်းတွၼ်ႈၼိူဝ်ၶွင်ၸိုင်ႈမိူင်းဢိၼ်းတီးယႃးၶႃႈ ထုၵ်ႇၺႃးၽူႈယႂ်ႇၵူၼ်းလူင်ၶဝ် သင်ႇႁႂ်ႈလိုဝ်ႈၵၢၼ်လိုဝ်ႈငၢၼ်းယဝ်ႉ။ ဝၢႆးလင်သေ ပိူၼ်ႈထၢႆႇၶလိပ်ႉဝီႇတီႇဢူဝ်ႇ ပိုၼ်ၽႄႈလွင်ႈဝႃႈ မၼ်းၸၢႆးၼႆႉ ထုပ်ႉတွႆႇၵူၼ်းပဵၼ်လၢႆပွၵ်ႈလၢႆၵမ်း ႁဵတ်းၸိူင်ႉၼႆၶႃႈၼေႃႈ။ မေႃယႃဢၼ်ၼႆႉတႄႉၵေႃႈ ႁဵတ်းၵၢၼ်ယူႇတီႈႁူင်းယႃတီႈၼႆႈၼၼ်ႉၶႃႈၼႃႇၼေႃႈ။ ၶဝ်ၼႆႉၵေႃႈ ထုၵ်ႇၺႃးၼႄဝႃႈ ဢၼ်ထုပ်ႉတွႆႇၵူၼ်းပဵၼ်ၼႆၶႃႈ။ ၵူၼ်းပဵၼ်ၼႆႉတႄႉၵေႃႈ ဢႃႇယုလႆႈ 36 ပီ မိူဝ်ႈၽွင်းတီႈၶဝ်ထဵင်ၵၼ်ၼၼ်ႉၶႃႈၼႃႇၼေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ ၵူၼ်းပဵၼ်ၼႆႉ ၶဝ်ၵေႃႈဢမ်ႇယူႇလီၶႃႈၼေႃႈ။ ပဵၼ်တၢင်းပဵၼ်ၵဵဝ်ႇၵပ်းလူၺ်ႈလွင်ႈထူၺ်ႈၸႂ်ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ မိူဝ်ႈၽွင်းတီႈယူတ်းယႃတူဝ်ဝႆႉယူႇတီႈႁူင်းယႃၼၼ်ႉသမ်ႉၼႆ မေႃယႃၵေႃႉၼႆႉၼႆ ၸႂ်ႉထွႆႈၵႂၢမ်းတီႈဢမ်ႇလီထွမ်ႇ ၸႂ်ႉထွႆႈၵႂၢမ်းတီႈလိူင်ႇၸိုင်ၼၼ်ႉၼႃႇၼေႃႈ။ ၸႂ်ႉၶေႃႈၵႂၢမ်းဢၼ်ဝႃႈ တူႇ ၼႆၶႃႈဝႃႈ ပေႃးပဵၼ်ၽႃႇသႃႇႁိၼ်ႇတူႇတႄႉၵေႃႈ တေလႆႈဝႃႈ ပဵၼ်ၵႂၢမ်းလၢတ်ႈတီႈလူမဝ်ထၢင်ႇလဵၵ်ႉပိူၼ်ႈ ပဵၼ်ၵႂၢမ်းလိူင်ႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ဢၼ်တၢင်းၾၢႆႇၵူၼ်းပဵၼ်ၵေႃႈလၢတ်ႈဝႃႈ ၸႂ်ႉထွႆႈၵႂၢမ်းတီႈယဵင်ႇငႄႈ လၢတ်ႈတေႃႇၵၼ်လီဢိတ်းၼိုင်ႈလႄႈ ႁဵတ်းၼႆႁေၵေႃႈ မီးလွင်ႈထဵင်ၵၼ်ႁေ ထိုင်တီႈမေႃယႃၼႆႉၼႆ ထုပ်ႉတွႆႇၵူၼ်းပဵၼ်ဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ ဝၢႆးလင်သေပဵၼ်ၸိူင်ႉၼႆယဝ်ႉၼႆ ဢၼ်ပဵၼ်ၵူၼ်းပဵၼ်ၼၼ်ႉၵေႃႈ လႆႈၵႂႃႇတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ်ဝႃႈ ၶဝ်ၼႆႉထုၵ်ႇၺႃးႁဵတ်းႁၢႆႉၺႃးတွႆႇဝႃႈသင်ဝႃႈ ၸိူင်ႉၼႆၼႆၶႃႈဢေႃႈ။ တၢင်းၾၢႆႇယၢတ်ႈပီႈၼွင်ႉလႄႈ ဢူၺ်းၵေႃႉဢူၺ်းသေႇၵူၼ်းပဵၼ်ၼႆႉၵေႃႈ မႃးႁူမ်ႈတူဝ်ၵၼ်တီႈႁူင်းယႃ မႃးၸူႉတုမ်ၵၼ်တီႈၼၼ်ႈၶႃႈၼေႃႈ။ ပိူဝ်ႈတႃႇႁဵၵ်ႈႁွင်ႉႁႂ်ႈ ၽူႈယႂ်ႇၵူၼ်းလူင် ၽူႈမီးပုၼ်ႈၽွၼ်းၶဝ်ၼႆႉ ဢဝ်တၢင်းၽိတ်းပၼ်တူတ်ႈတၢမ်ႇ မေႃယႃၵေႃႉၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃးၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယိုၼ်ယၼ်ဝႃႈ မေႃယႃၵေႃႉၼႆႉၼႆႉ မိူဝ်ႈလဵဝ်ၵေႃႈ ထုၵ်ႇၺႃးသင်ႇႁႂ်ႈၵိုတ်းလိုဝ်ႈၵၢၼ်ဝႆႉယဝ်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ တေတွင်ႈထၢမ် လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းႁေၵေႃႈ တေၶပ်းၶိုင်ၵၢၼ်ၵႂႃႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၸွင်ႇၶဝ်တေမီးတိုဝ်ႉတၢင်းလႆႈၶဝ်ႈမႃးႁဵတ်းၵၢၼ်ၶိုၼ်းၼႆၼၼ်ႉတႄႉၵေႃႈ ယူႇတီႈၽူႈမီးပုၼ်ႈၽွၼ်းၶဝ် တေထတ်းတူၺ်းထႅင်ႈၵမ်းၼိုင်ႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိုၼ်မႃးတီႈႁွင်ႈၵၢၼ်ၶၢဝ်ႇ ၼိဝ်းယွၵ်ႉ ၽူတ်ႉ ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ မၢင်ၵေႃႉၼႆႉၵေႃႈ ပၼ်တၢင်းႁၼ်ထိုင်ဝႃႈ ဢူဝ်း မၢင်ပွၵ်ႈမၢင်လႂ်ၼႆႉ ၵႂႃႇႁူင်းယႃၵေႃႈ ၵႆႉၺႃးၼႃႇၼႆၼေႃႈ ၺႃးဢဵၵ်းၺႃးႁၢင်ႈဝႃႈသင်ဝႃႈ ၸိူင်ႉၼႆၼႆၶႃႈၼႃႇ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။